မႂ်ႇသုင် ပီႈၼွင်ႉတႆး ၽႅၼ်ႇလိၼ်ယၢဝ်းၶႃႈ မႃးႁူပ်ႉၺႃးၵၼ်ထႅင်ႈဝၼ်းၼိုင်ႈ။ ဝၼ်းၼႆႉ ဝၼ်းထီႉ 6 လိူၼ်ထူၼ်ႈ 10 2020 ၶႃႈ ပီႈၼွင်ႉၶႃႈၵေႃႈ 2114 ၼီႈ။ မိူဝ်ႈၼႆႉ ဝၼ်းဢင်းၵၢၼ်းၼႆႉၼေႃႈ ၶၢဝ်းယၢမ်း 3 မူင်း 23 ၼႃးထီးၶႃႈ ၼႂ်းမိူင်းၸိုင်ႈထႆး။ မႃးႁူပ်ႉၺႃးၵၼ်တင်းၶႃႈၸၢႆးထႅင်ႈပွၵ်ႈၼိုင်ႈ ဢေႃႈၶႃႈ။ ဝၼ်းၼႆႉၵေႃႈ ၶႃႈၸၢႆးတေမီး သၢမ်ႁူဝ်ၶေႃႈၶၢဝ်ႇ မႃးၼႄပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ၵႂႃႇၸွမ်းၵၼ်ထႅင်ႈၶႃႈ။ ႁူဝ်ၶေႃႈၶၢဝ်ႇထီႉၼိုင်ႈ ပေႃႈမႄႈၵူၼ်းမိူင်း ၸွႆႈထႅမ်ၶူဝ်းၶွင်ၵိၼ်ယမ်ႉ တီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS SSA။ ႁူဝ်ၶေႃႈၶၢဝ်ႇထီႉသွင် တပ်ႉသိုၵ်းၸိုင်ႈတႆး RCSS တီႉၺွပ်း ၵူၼ်းသူႇသမ်းၵိၼ်ယႃႈမဝ်းၵမ်။ ႁူဝ်ၶေႃႈၶၢဝ်ႇထီႉသၢမ် သိုၵ်းမၢၼ်ႈ တိုၵ်ႉသိုပ်ႇပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS SSA ႁၢဝ်ႈႁႅင်းလႄႈ ၵူၼ်းမိူင်းလႆႈပၢႆႈၽေးပၢင်တိုၵ်းတင်းၼမ် ဢေႃႈၶႃႈ။ ၵေႃႈ ဢွၼ်တၢင်းသုတ်း သင်ဝႃႈ ပီႈၼွင်ႉတႆးၶႃႈ ၶဝ်ႈမႃးတူၺ်း ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇ သင်ဝႃႈထုၵ်ႇၸႂ်ၼႆၵေႃႈ ၵူတ်းတိတ်းတၢမ်းဝႆႉပၼ်ၶႃႈ။ ယဝ်ႉၵေႃႈ ၵူတ်းပၼ်တီႈႁိင်ႇထႅင်ႈၵမ်းၼိုင်ႈ ဢွၼ်တၢင်းၶႃႈ။ ၶျွင်ႈယူႇထုပ်ႉၶႃႈ ၸၢႆးယွတ်ႈၼုမ်ႇယူႇ ၵူႈၵေႃႉၵူႈၵူၼ်းၶႃႈ။ ဢေႃႈၶႃႈ ၶဝ်ႈမႃးတူၺ်းႁူဝ်ၶေႃႈၶၢဝ်ႇ ဢွၼ်တၢင်းသုတ်းၶႃႈ။ ပေႃႈမႄႈၵူၼ်းမိူင်း ၸွႆႈထႅမ်ၶူဝ်းၶွင်ၵိၼ်ယမ်ႉ တီႈၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ၼင်ႇႁိုဝ်ပေႃးတေပဵၼ်ႁႅင်းၵမ်ႉၸွႆႈတႃႇ ၵေႃႉသိုၵ်းၵေႃႉႁၢၼ်ၼႆသေ ပေႃႈမႄႈၵူၼ်းမိူင်း ဢဝ်ၶူဝ်းၶွင်ၵိၼ်ယမ်ႉ ဢၢပ်ႈပၼ်တီႈတပ်ႉပၢင်သဝ်း RCSS တီႈၼိုင်ႈ။ မိူဝ်ႈဝၼ်းထီႉ 4 လိူၼ်ထူၼ်ႈ 10 2020 ၶႃႈ လိူၼ် 10 လွင်ႈ 4 ၶမ်ႈ ပီတႆး 2114 ၼီႈ ၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ဢၼ်ပဵၼ်ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းလၢင်းၶိူဝ်း သိုဝ်ႉၶဝ်ႈသၢၼ် 15 ထုင်ႇ ဢိၵ်ႇတင်း ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းပၼ်ႇၵေႃႈ လႆႈသိုဝ်ႉၶဝ်ႈသၢၼ် 15 ထုင်ႇမိူၼ်ၵၼ် ႁူမ်ႈတင်းမူတ်းပဵၼ် 30 ထုင်ႇ ၵႂႃႇၸွႆႈထႅမ်ပၼ်တီႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ဢၼ်တူင်ႉၼိုင်ၼႂ်းၼႃႈတီႈဝဵင်းမိူင်းပၼ်ႇ ၸႄႈတွၼ်ႈလၢင်းၶိူဝ်း ၸိုင်ႈတႆးပွတ်းၸၢၼ်းၼႆယဝ်ႉ။ ၼႂ်းဝၼ်းလဵဝ်ၵၼ်ၵူၺ်း ၼင်ႇၵဝ်ႇဝႃႈ ၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းပၼ်ႇ သိုဝ်ႉၽၵ်းလိပ်း မိူၼ်ၼင်ႇ ဢႃႇလူး ၽၵ်းမီႇႁေႃ ၽၵ်းမီႇလႅင် ၶဝ်ႈသွႆးမႃးမႃႉ ဢိၵ်ႇတင်း ၽၵ်းဢၼ်ဝႆႉလႆႈၶၢဝ်းယၢဝ်းလႄႈ ၶူဝ်းၶွင်ၵိၼ်ယမ်ႉ ႁူမ်ႈပႃးတင်း ၶူဝ်းၶွင်ၸႂ်ႉသွႆ ထႅင်ႈတင်းၼမ် ၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး ဢၼ်တူင်ႉၼိုင်ၼႂ်းၼႃႈတီႈ ၸႄႈဝဵင်းမိူင်းပၼ်ႇ မိူၼ်ၵၼ်ၼႆယဝ်ႉ။ မိူဝ်ႈဝၼ်းထီႉ 3 လိူၼ်ထူၼ်ႈ 10 2020 ပူၼ်ႉမႃးၼၼ်ႉၵေႃႈ ပေႃႈမႄႈၵူၼ်းမိူင်း ၼႂ်းၸႄႈဝဵင်းမိူင်းပၼ်ႇ ဢဝ်ၶူဝ်းၶွင်ၵိၼ်ယမ်ႉ တင်းၼမ် မႃးၸွႆႈထႅမ်ပၼ်တီႈၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS မိူၼ်ၵၼ်ၼႆယဝ်ႉ။ မိူဝ်ႈဝၼ်းထီႉ 5 လိူၼ်ထူၼ်ႈ 10 2020 ၼႆႉသမ်ႉ ၸွမ်းၼင်ႇပွင်ပဵၼ်လႆႈၼႆသေ ၽူႈမီးၼမ်ႉၸႂ် ၽိူၵ်ႇၸိုၼ်ႈၶၢဝ်သႂ် ယူႇတီႈၼႂ်းၸႄႈဝဵင်းႁူဝ်ပူင်း ၸိုင်ႈတႆးပွတ်းၸၢၼ်း လႆႈၸူႉႁွမ်ငိုၼ်းသေ ဢဝ်ငိုၼ်းထႆးၸွႆႈထႅမ် 3,700 ဝၢတ်ႇၼႆၼေႃႈ၊ ၵေႃႈပဵၼ်ငိုၼ်းထႆးၵေႃႈ 3,700 ဝၢတ်ႇၼႆၼေႃႈ၊ ၸွႆႈထႅမ်ပၼ်တီႈ ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS ဢၼ်ပဵၼ် ငိုၼ်းၵမ်ႉၸွႆႈ တႃႇမုၵ်ႉၸုမ်းၵႂႃႇၼႆယဝ်ႉ ဝႃႈၼႆၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီတႄႉတႄႉၼႆၼေႃႈ တီႈပေႃႈမႄႈၵူၼ်းမိူင်းႁဝ်းၶႃႈ မႃးတေပဵၼ် တီႈဝဵင်းလၢင်းၶိူဝ်း မိူင်းပၼ်ႇၼႆၼေႃႈ ယဝ်ႉၵေႃႈ ႁူဝ်ပူင်းၼႆၼေႃႈ ဢဝ်ငိုၼ်း လႄႈ ၶူဝ်းၶွင်ၵိၼ်ယမ်ႉ ၸွႆႈထႅမ်ပၼ်ၵေႃႉသိုၵ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး တပ်ႉသိုၵ်းၸိုင်ႈတႆး RCSS တင်းၼမ်ၼႆၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီ တွၼ်ႈတႃႇတပ်ႉသိုၵ်းၸိုင်ႈတႆး လႄႈ ၵေႃႉသိုၵ်းၵေႃႉႁၢၼ်ႁဝ်းၶႃႈ ႁႂ်ႈပေႃးပဵၼ်ႁႅင်းၸႂ် တေႃႇသူႈတိုၵ်းလိုပ်ႈၽူႈၶဵၼ် ၵႂႃႇဝၼ်းမိူဝ်းၼႃႈၼႆၶႃႈ။ ဢေႃႈၶႃႈ သိုပ်ႇၼႆႉ မႃးတူၺ်းတၢင်းႁူဝ်ၶေႃႈၶၢဝ်ႇထီႉသွင်ၶႃႈ။ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS SSA ၶဝ်တီႉၺွပ်းၵူၼ်းသူႇသမ်းၵိၼ်ယႃႈမဝ်းၵမ်။ ၸွမ်းၼင်ႇ ပေႃႇလသီႇမုၵ်ႉၸုမ်း ၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS မီးၼၼ်ႉသေ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၶဝ်တီႉၺွပ်းၵူၼ်းသူႇသမ်းၵိၼ်ယႃႈမဝ်းၵမ် ၼႂ်းၸႄႈဝဵင်းလၢင်းၶိူဝ်း ၸႄႈတွၼ်ႈလၢင်းၶိူဝ်း မိူင်းတႆးပွတ်းၸၢၼ်း ဝႃႈၼႆ။ မိူဝ်ႈဝၼ်းထီႉ 3 လိူၼ် 12 2020 ၶႃႈ ၶၢဝ်းယၢမ်းၵၢင်ၼႂ် 8 မူင်း ၼၼ်ႉၼႃႇ ၸွမ်းၼင်ႇလႆႈႁပ်ႉလွင်ႈပွင်ႇလႅင်း ပေႃႈမႄႈၵူၼ်းမိူင်း ၼႂ်းပိုၼ်ႉတီႈ လီငၢမ်းယဝ်ႉဝႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS ၶဝ်ႈၵူတ်ႇထတ်း တီႈဝၢၼ်ႈပၢင်ပဝ်း ဢိူင်ႇပုင်းထုၼ် ၼႂ်းၸႄႈဝဵင်းလၢင်းၶိူဝ်းသေ တီႉၺွပ်းလႆႈ ၵူၼ်းသူႇသမ်းၵိၼ်ယႃႈမဝ်းၵမ် ၼိုင်ႈၵေႃႉ ၸိုဝ်ႈႁွင်ႉ ၸၢႆးလွႆ ဢႃႇယု 28 ပီလႄႈ သိမ်းလႆႈပႃး ၽူၼ်းသွင်လုၵ်ႈ ငိုၼ်းမၢၼ်ႈ ဢိၵ်ႇၶိူင်ႈသူႇသမ်းၵိၼ်ယႃႈမဝ်းၵမ် တင်းၼမ် ၼႆယဝ်ႉ။ မိူဝ်ႈဝၼ်းထီႉ 1 လိူၼ် 12 2020 ၶႃႈ လိူၼ် 10 မူၼ်း ပီတႆး 2114 ၼီႈ ၶၢဝ်းယၢမ်းၵၢင်ဝၼ်း 11 မူင်းၼၼ်ႉၵေႃႈ ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA ၶဝ်ႈၵူတ်ႇထတ်း ၸွမ်းသူၼ်ႁႆႈၼႃး ဢၼ်မီးၽၢႆႇႁွင်ႇဝဵင်းလၢင်းၶိူဝ်းသေ တီႉၺွပ်းလႆႈ ယႃႈမႃႉမိၵ်ႈတပိဝ်ႇဝၢႆႇ 152 မဵတ်ႉ တီႈတူဝ် ၸၢႆးပူဝ်ႉ ဢႃႇယု 43 ပီ ယူႇဝၢၼ်ႈလူင်ပွၵ်ႉတူၵ်း ဝဵင်းလၢင်းၶိူဝ်း လႄႈ ၸၢႆးထုၼ်းၼႄႇ ဢႃႇယု 16 ပီ ယူႇဝၢၼ်ႈပၢင်ပဝ်း ဢိူင်ႇပုင်းထုၼ် ၼႂ်းၸႄႈဝဵင်းလၢင်းၶိူဝ်း ထႅင်ႈမိူၼ်ၵၼ်။ ၵူၼ်းသူႇသမ်းၵိၼ်ယႃႈမဝ်းၵမ် ဢၼ်ၵေႃႉသိုၵ်းတပ်ႉသိုၵ်းၸိုင်ႈတႆး RCSS/SSA တီႉၺွပ်းလႆႈၼႆႉ ၸွမ်းၼင်ႇ ပေႃႇလသီႇ မုၵ်ႉၸုမ်းၶွင်ႇသီႇဢဝ်ၶိုၼ်းၸိုင်ႈတႆး မီးၼၼ်ႉ တေတိုတ်းပၼ် ယူတ်းယႃပၼ် မူၼ်ႉမႄးတူဝ်ၸႂ် ဢၵျၢင်ႉ တၢင်းယၢမ်ႈ ၸိူဝ်းၶဝ်ၵႂႃႇ ၼႆယဝ်ႉ ဝႃႈၼႆ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်ပေႃႇလသီႇ ၶွင်တပ်ႉသိုၵ်းၶွင်ႇသီႇဢဝ်ၶိုၼ်းၸိုင်ႈတႆး RCSS ၼႆႉၼေႃႈ ၵေႃႈမီးမႃးၸိူင်ႉၼႆၼႆႉၼေႃႈ ၵေႃႈ တီႉၺွပ်းၵူၼ်းသူႇသမ်းၵိၼ်ယႃႈမဝ်းၵမ် လႄႈ ၵူၼ်းၵႃႉၶၢႆယႃႈမဝ်းၵမ်ၼႆႉၼေႃႈ ယဝ်ႉၵေႃႈ မူၼ်ႉမႄးပၼ်တူဝ်ၸႂ်ၼႆႉၼေႃႈ ၵူၼ်းၶၢႆၼႆႉၵေႃႈ ယႃႇပေႁႂ်ႈလႆႈၶၢႆထႅင်ႈ ၵူၼ်းၵိၼ်ၼႆႉၵေႃႈ ယႃႇပေႁႂ်ႈလႆႈၵိၼ်ထႅင်ႈ ႁႂ်ႈလႆႈၵိုတ်းယင်ႉၵိုတ်းလိုဝ်ႈၵႂႃႇၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ပဵၼ်လွင်ႈလီၼႆႉ တၼ်းပီႈၼွင်ႉ ၸၢဝ်းၶိူဝ်းမိူင်းသၼ်လွႆၸိုင်ႈတႆးၶႃႈ တေလႆႈမႄးတူဝ်မႂ်ႇၸႂ်မႂ်ႇ ၵႂႃႇဝၼ်းတႃႇမိူဝ်းၼႃႈထႅင်ႈၶႃႈ။ ဢေႃႈၶႃႈ ဢေႃႈၶႃႈ ၸႂ်ႈၼႆႉ မႃးတူၺ်းႁူဝ်ၶေႃႈၶၢဝ်ႇထီႉသၢမ်ၶႃႈ။ သိုၵ်းမၢၼ်ႈ သိုပ်ႇပိုတ်းယိုဝ်း RCSS ႁၢဝ်ႈႁႅင်းလႄႈ ၵူၼ်းမိူင်းလႆႈပၢႆႈၽေးတင်းၼမ်။ သိုၵ်းမၢၼ်ႈ ဢဝ်ႁႅင်းသိုၵ်း 100 ထိုင် 300 ပၢႆ တပ်ႉ ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS 2 ဝၼ်းထပ်းၵၼ်ႁၢဝ်ႈႁႅင်း တီႈၼႂ်းဢိူင်ႇပုင်ႇပူဝ်း ဢိူင်ႇၶၢင်းၶၢႆး ၸႄႈဝဵင်းၵျွၵ်ႉမႄး ၸႄႈတွၼ်ႈၵျွၵ်ႉမႄးသေ ၽၢႆႇတပ်ႉသိုၵ်းၸိုင်ႈတႆး RCSS တေႁၵ်ႉသႃတူၺ်းထိုင် လိၵ်ႈၶေႃႈမၢႆ NCA လႄႈ မီးပၼ်ႁႃသင်မႃးၵေႃႈ တေဢဝ်လိၵ်ႈၶေႃႈမၢႆ NCA ၵႄႈၶႆၵႂႃႇၵူၺ်းယူႇယဝ်ႉ ဝႃႈၼႆ။ မိူဝ်ႈဝၼ်းထီႉ 4 လိူၼ် 12 2020 ၶႃႈ လိူၼ် 10 လွင်ႈ 3 ၶမ်ႈ ပီတႆး 2114 ၼီႈ သိုၵ်းမၢၼ်ႈ ႁႅင်းသိုၵ်း 100 ထိုင် 300 ပၢႆ ပိုတ်ႇၼႃႈသိုၵ်းၸူး တပ်ႉသိုၵ်းၸိုင်ႈတႆး RCSS တီႈႁိမ်းဝၢၼ်ႈၶၢင်းၶၢႆး ဝၼ်းလဵဝ်သၢမ်ပွၵ်ႈ။ ပၢင်တိုၵ်းတႄႉ တႄႇၵၢင်ၼႂ် 8 မူင်း 30 မိၼိတ်ႉ ထိုင်ၵၢင်ၶမ်ႈ သဵင်ၵွင်ႈတႅၵ်ႇတင်းဝၼ်းသေ ၽၢႆႇသိုၵ်းမၢၼ်ႈ တိူဝ်ႉမၢတ်ႇၸဵပ်းတင်းၼမ်လႄႈ လႆႈယွၼ်းၵႃးၵူၼ်းမိူင်း ၸိူဝ်းယူႇၼႂ်းဝဵင်း တႃႇႁႃလမ်း ႁႂ်ႈၵႂႃႇတၢင်ႇၵူၼ်းမၢတ်ႇၸဵပ်း ပွၵ်ႈၶိုၼ်းၼႂ်းတပ်ႉၶဝ် ဝႃႈၼႆ။ ၵူၼ်းမိူင်းၵေႃႉၼိုင်ႈ လၢတ်ႈၼႄဝႃႈ သိုၵ်းမၢၼ်ႈ တိုၵ်ႉလူႇၶၢမ်ႇလိူတ်ႈ ၵူႈသႅၼ်းသႅၼ်း တီႈၵူၼ်းမိူင်းလႄႈ တႃႇထႅမ်သႂ်ႇပၼ်ၶိုၼ်း သိုၵ်းမၢၼ်ႈ ဢၼ်လႆႈမၢတ်ႇၸဵပ်း သုမ်းလိူတ်ႈတင်းၼမ်ၼၼ်ႉ ဝႃႈၼႆ။ ထႅင်ႈတီႈၼိုင်ႈသမ်ႉ ယၢမ်းၵၢင်ၶမ်ႈ မွၵ်ႈ 7 မူင်း သိုၵ်းမၢၼ်ႈ ယိုဝ်းၵွင်ႈၽၢႆႇလဵဝ် တီႈႁိမ်းဝၢၼ်ႈ ၵုင်းမၢၵ်ႇလၢင်း ဢိူင်ႇပွင်ႇၶျွင်းသေ သၢင်ႈပၢင်တိုၵ်းၽၢႆႇလဵဝ်ၵူၺ်းယူႇယဝ်ႉ ဝႃႈၼႆ။ ၸွမ်သိုၵ်းဢုမ်ႈၶိူဝ်း ၽူႈၶၢၼ်ပၢၵ်ႇ RCSS လၢတ်ႈတီႈသိုဝ်ႇၶၢဝ်ႇၵႂႃႇဝႃႈ ပဵၼ်ႁိုဝ်ၵေႃႈ RCSS/SSA တေႁၵ်ႉသႃတူၺ်းထိုင် လိၵ်ႈၶေႃႈမၢႆ NCA သေ တေငိူင်ႉဝႄႈ ႁႂ်ႈလူတ်းလႆႈပၢင်တိုၵ်းယူႇ တီႈဢမ်ႇၸၢင်ႈဝႄႈလႃးလႃးၼၼ်ႉၼႃႇ ၵွပ်ႈဢမ်ႇၸၢင်ႈပၢႆႈၵႂႃႇယူႇလႂ်လႄႈ ၵႃႈလႆႈၶႄတူဝ် တေႃႇသူႈၶိုၼ်းၵႂႃႇၸိူင်ႉၼၼ်ၵူၺ်း။ သိုၵ်းမၢၼ်ႈပိုတ်းယိုဝ်း RCSS တုမ်ႉတိူဝ်ႉယူႇ သီႇလွင်ႈ။ လွင်ႈထီႉၼိုင်ႈ ၵူၼ်းမိူင်းၵူဝ်ႁႄလႄႈ လႆႈပၢႆႈၽေး။ ၸုမ်းပႃႇတီႇၵၢၼ်မိူင်းၶဝ်ၵေႃႈ ဢမ်ႇၸၢင်ႈသူၼ်းတုမ်သင်သေ တိူဝ်ႉပႃးပၢင်လိူၵ်ႈတင်ႈ 2020 ၼႆယဝ်ႉ။ ၶေႃႈထီႉသွင် တုမ်ႉတိူဝ်ႉၶေႃႈတူၵ်းလူင်း လိၵ်ႈၶေႃႈမၢႆ NCA။ ၶေႃႈထီႉသၢမ် တုမ်ႉတိူဝ်ႉၶေႃႈပိုၼ်ၽၢဝ်ႇသိုၵ်းမၢၼ်ႈ ဢၼ်သိုပ်ႇပိုၼ်ၽၢဝ်ႇ ၵိုတ်းလိုဝ်ႈလွင်ႈတူင်ႉၼိုင်သိုၵ်း ၵိုတ်းတိုၵ်းၽၢႆႇလဵဝ် တေႃႇထိုင်လိူၼ်သဵင်ႈ ဝႃႈၼႆ။ မိူဝ်ႈဝၼ်းထီႉ 3 လိူၼ် 12 2020 ပူၼ်ႉမႃးၼၼ်ႉၼႃႇ သိုၵ်းမၢၼ်ႈ ပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS တီႈႁိမ်းဝၢၼ်ႈပုင်ႇမူဝ်း ဢိူင်ႇပုင်ႇမူဝ်း ၸႄႈဝဵင်းၵျွၵ်ႉမႄးလႄႈ သိုၵ်းမၢၼ်ႈတၢႆသီႇၵေႃႉ မၢတ်ႇၸဵပ်းထႅင်ႈတင်းၼမ်။ ၵဵဝ်ႇလူၺ်ႈလွင်ႈပၢင်တိုၵ်းၼႆႉ ယွၼ်ႉသိုၵ်းမၢၼ်ႈၼႃႇ ပဵၼ်ၽၢႆႇသွၵ်ႈတႂ်ႈထိူၼ်ႇ ႁႃပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS ဢွၼ်တၢင်းသေ ပၢင်တိုၵ်း တေယိုတ်ႈယၢဝ်းၵႂႃႇထႅင်ႈၵႃႈႁိုဝ်လႄႈ ပၢင်တိုၵ်းတေယဵၼ်မိူဝ်ႈလႂ်ၼၼ်ႉ ယူႇတီႈသိုၵ်းမၢၼ်ႈမူတ်းမူတ်းယူႇယဝ်ႉ။ သိုၵ်းမၢၼ်ႈဢၼ်ပိုတ်းယိုဝ်း တပ်ႉသိုၵ်းၸိုင်ႈတႆး RCSS ၼႆႉ ပဵၼ်တပ်ႉမ 101၊ တပ်ႉၶမယ 115၊ တပ်ႉၶလယ 136 လႄႈ သိုၵ်းမၢၼ်ႈလၢႆလၢႆတပ်ႉၵွင်ယူႇယဝ်ႉ။ တွၼ်ႈၵူၼ်းမိူင်းလႆႈမၢတ်ႇၸဵပ်းလႄႈ ပၢႆႈၽေး။ မိူဝ်ႈဝၼ်းထီႉ 4 လိူၼ် 12 2020 ၶႃႈ ၽွင်းသိုၵ်းမၢၼ်ႈ ပိုတ်းယိုဝ်းတပ်ႉသိုၵ်းၸိုင်ႈတႆး RCSS တီႈဝၢၼ်ႈၶၢင်းၶၢႆး ဢိူင်ႇၶၢင်းၶၢႆး ၸႄႈဝဵင်းၵျွၵ်ႉမႄးၼၼ်ႉၼႃႇ သိုၵ်းမၢၼ်ႈ တင်ႈၸႂ်ယိုဝ်းမၢၵ်ႇလူင် ၶဝ်ႈၵႂႃႇၼႂ်းဝၢၼ်ႈၶၢင်းၶၢႆးလႄႈ မၢၵ်ႇၵႂႃႇတူၵ်းၸပ်း ႁိူၼ်းၸၢႆးၵျေႃႇဢေး ဢႃႇယု 45 ပီသေ မၼ်းၸၢႆးလႆႈတိူဝ်ႉ ၸပ်းၸၢၵ်ႈမၢၵ်ႇႁၢဝ်ႈႁႅင်းၼႆယဝ်ႉ။ ၵူၼ်းမိူင်းၼႂ်းပိုၼ်ႉတီႈ လႆႈဢဝ်တူဝ်မၼ်းၸၢႆး သူင်ႇၵႂႃႇယူတ်းယႃတူဝ် တီႈႁူင်းယႃလူင်ပွင်ၸိုင်ႈ ဝဵင်းၵျွၵ်ႉမႄး။ ၶူဝ်းၶွင်ၵူၼ်းမိူင်း ဢၼ်လႆႈလူႉသုမ်း ယွၼ်ႉသိုၵ်းမၢၼ်ႈ မီးထႅင်ႈတင်းၼမ်။ ယွၼ်ႉသိုၵ်းမၢၼ်ႈ တင်ႈၸႂ်ယိုဝ်းမၢၵ်ႇလူင်ၶဝ်ႈဝၢၼ်ႈလႄႈ ၵူၼ်းမိူင်းဝၢၼ်ႈၶၢင်းၶၢႆး ဢွၼ်ၵၼ်တူၵ်းၸႂ်တိုၼ်ႇသၢၼ်ႇ ၵူဝ်ႁႄသေ လႆႈဢွၼ်ၵၼ်ပၢႆႈၵႂႃႇယူႇဝႆႉ တီႈဝတ်ႉၵျွင်းမုၼ်ၸဝ်ႈ ပုင်ႇမူဝ်း ဢိူင်ႇပုင်ႇမူဝ်း ၸႄႈဝဵင်းၵျွၵ်ႉမႄး တႃႇ 198 ၵေႃႉ ပဵၼ်ၵူၼ်းၸၢႆး 60 ၵေႃႉ ပဵၼ်ယိင်း 138 ၵေႃႉ။ ၸွမ်းၼင်ႇၵူၼ်းမိူင်းၼႂ်းပိုၼ်ႉတီႈ လၢတ်ႈၼႄၼင်ႇၼႆၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈႁၼ်ဝႃႈ ၵူၼ်းဢၼ်ပၢႆႈၽေးၼႆႉၵေႃႈ မီးဝႆႉတင်းၼမ်ၼႆႉ တီႈၵျွင်းမုၼ်ၸဝ်ႈၼႆႉၼေႃႈ။ ဢၼ်ၼႆႉၵေႃႈ ႁဵတ်းႁႂ်ႈပေႃႈမႄႈၵူၼ်းမိူင်း လႆႈၽၢတ်ႇယၢၼ်ႁိူၼ်းလႄႈ လႆႈပၢႆႈၽေးသိုၵ်းသိူဝ်ၼႆႉၵေႃႈ မီးဝႆႉတင်းၼမ်ၼႆႉၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေလႆႈဝႃႈ ပဵၼ်လွင်ႈႁုၵ်ႉႁၢႆႉ လွင်ႈ မိူၵ်ႈမႆႈ လႄႈၵေႃႈ မိူၵ်ႈလိူင်ႇၶွင်သိုၵ်းမၢၼ်ႈၼႆႉၼေႃႈ။ ပူၼ်ႉပႅၼ် NCA သေဢမ်ႇၵႃး ပူၼ်ႉပႅၼ် သုၼ်ႇလႆႈသုၼ်ႇပဵၼ် ပီႈၼွင်ႉၸၢဝ်းၶိူဝ်း ၼႂ်းမိူင်းသူၼ်လၢႆၸိုင်ႈတႆးႁဝ်းၶႃႈ မႃးၵေႃႈ ပီယၢဝ်းၶၢဝ်းႁိုင်ၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈၼႆႉၵေႃႈ တေႁူႉႁၼ်လႄႈ ႁူႉထိုင်ယူႇၼႆႉၼေႃႈ။ ထိုင်မႃးဝၼ်းမိူဝ်ႈၼႆႉ ပၢင်တိုၵ်း တီႈၸႄႈဝဵင်းၵျွၵ်ႉမႄး သိုၵ်းမၢၼ်ႈတၢႆၼမ် ယဝ်ႉၵေႃႈ မၢတ်ႇၸဵပ်းၵေႃႈၼမ်တႄႉတႄႉၶႃႈ။ ပၢင်တိုၵ်းပွၵ်ႈၵမ်းၼႆႉၼႆႉၼေႃႈ ယဝ်ႉၵေႃႈ သိုၵ်းမၢၼ်ႈ ဢမ်ႇမီးတၢင်းဢၢႆၼႆႉၼေႃႈ သမ်ႉမႃးယွၼ်းလူၶၢမ်ႇလိူတ်ႈ တီႈပေႃႈမႄႈၵူၼ်းမိူင်း ၸၢဝ်းၶိူဝ်းၼႂ်းမိူင်းသူၼ်လၢႆၸိုင်ႈတႆးႁဝ်းၶႃႈထႅင်ႈ။ ဢၼ်ၼႆႉ ထုၵ်ႇလီပၼ်ယူႇၶႃႈႁႃႉၼႆႉၼေႃႈ ဢမ်ႇထုၵ်ႇလီပၼ်သေဢိတ်းၶႃႈ။ ဢၼ်ၼႆႉၵေႃႈ ဢမ်ႇလူဝ်ႇလႆႈပၼ် ပေႃးၶဝ်မႃးယွၼ်းၼႆႉၼေႃႈ။ သိုၵ်းမၢၼ်ႈ ဢမ်ႇတွၼ်ႉမႃးၸွႆႈလိူဝ်လႄႈ ၸွႆႈထႅမ် ပေႃႈမႄႈပီႈၼွင်ႉ ၸၢဝ်းၶိူဝ်းၼႂ်းမိူင်းသူၼ်လၢႆၸိုင်ႈတႆးႁဝ်းၶႃႈ သေၸိူဝ်ႉသေလွင်ႈသေမဵဝ်းၼႆၵေႃႈ ဝႃႈလႆႈၶႃႈ။ ဢၼ်ၼႆႉ ၶဝ်မႃးတိုၵ်းမႃးတေႃႇၼႆႉ ၼႂ်းမိူင်းသူၼ်လၢႆၸိုင်ႈတႆးႁဝ်းၶႃႈ သေဢမ်ႇၵႃး ပေႃးၵူၼ်းၶဝ်မၢတ်ႇၸဵပ်းလူႉတၢႆ သမ်ႉမႃးတိုၵ်းယွၼ်း လူၶၢမ်ႇလိူတ်ႈ တီႈပေႃႈမႄႈၵူၼ်းမိူင်းႁဝ်းၶႃႈထႅင်ႈၼႃႇ။ ဢၼ်ၼႆႉ ဢမ်ႇထုၵ်ႇလီပၼ်လႄႈ ဢမ်ႇပၼ် တေလီတီႈသုတ်းၶႃႈ။ ၵွပ်ႈဝႃႈ သိုၵ်းမၢၼ်ႈ ဢမ်ႇၸႂ်ႈၸိူဝ်ႉၶိူဝ်းႁဝ်း ဢမ်ႇၸႂ်ႈၵူၼ်းဝၢၼ်ႈၵူၼ်းမိူင်းႁဝ်းၼႆႉၼေႃႈ။ သင်ဝႃႈပဵၼ်တပ်ႉသိုၵ်းၸိုင်ႈတႆးႁဝ်းၶႃႈတႄႉၵေႃႈ ထုၵ်ႇလီပၼ်ယူႇၶႃႈ။ ၵွပ်ႈဝႃႈပဵၼ်လုၵ်ႈလၢၼ်ပေႃႈမႄႈၵူၼ်းမိူင်းႁဝ်းၶႃႈၵူၺ်း ယဝ်ႉၵေႃႈပဵၼ်သိုၵ်းၵူၼ်းမိူင်းၼႆႉၼေႃႈ။ မိူၼ်ၼင်ႇသိုၵ်းမၢၼ်ႈၼႆႉၵေႃႈ ပဵၼ်သိုၵ်းလူင်ပွင်ၸိုင်ႈ သိုၵ်းဢၸူဝ်းယႃႉ ႁႂ်ႈၶဝ်မိူဝ်းယွၼ်းတီႈဝၢၼ်ႈၶဝ်မိူင်းၶဝ် ဝၢၼ်ႈမိူင်းမၢၼ်ႈပုၼ်ႉၼႆႉၼေႃႈ။ ဢမ်ႇမႃးယွၼ်းတီႈမိူင်းသူၼ်လၢႆၸိုင်ႈတႆးႁဝ်းၶႃႈၵေႃႈ ဢမ်ႇလူဝ်ႇပၼ်ၶႃႈ။ လူဝ်ႇပဵၼ်ဝႆႉၸိူင်ႉၼႆၼႆႉၼေႃႈ။ သင်ဝႃႈႁဝ်းၶႃႈႁၵ်ႉၸိူဝ်ႉၶိူဝ်းၸိူဝ်ႉၸၢတ်ႈလႄႈ ဝၢၼ်ႈမိူင်းႁဝ်းၶႃႈၼႆႉၼေႃႈ ပီႈၼွင်ႉတႆးႁဝ်းၶႃႈ လႆႈပၢႆႈၽေးပၢင်တိုၵ်းယွၼ်ႉၽႂ်ၼႆၵေႃႈ ယွၼ်ႉသိုၵ်းမၢၼ်ႈၶဝ်ၼႆႉၼေႃႈ။ ပီႈၼွင်ႉတႆးႁဝ်းၶႃႈ ဢမ်ႇလႆႈႁဵတ်းၵၢၼ် ဢမ်ႇလႆႈႁဵတ်းငၢၼ်းၼႆၵေႃႈ ယွၼ်ႉသိုၵ်းမၢၼ်ႈၶႃႈ။ ဢၼ်ၼႆႉၶႃႈ ပဵၼ်ယွၼ်ႉသိုၵ်းမၢၼ်ႈတင်းသဵင်ႈတင်းမူတ်းယဝ်ႉ ဝၼ်းမိူဝ်ႈၼႆႉၼႆႉၼေႃႈ တီႈဢၼ်ၶဝ်ႈမႃးသုၵ်ႉယုင်ႈဢွၼ်ၵဝ်း ၼႂ်းၽႅၼ်ႇလိၼ်ၸိုင်ႈတႆးႁဝ်းၶႃႈ ယူႇၵူႈဝၼ်းၵေႃႈ ပဵၼ်သိုၵ်းမၢၼ်ႈၼႆႉၼေႃႈ။ ဢေႃႈၶႃႈ တွၼ်ႈတႃႇဝၼ်းမိူဝ်ႈၼႆႉၵေႃႈ ၶႃႈၸၢႆးၼုမ်ႇ တေယွၼ်းၵိုတ်းလိုဝ်ႈဝႆႉၵွၼ်ႇၶႃႈ။ ၸင်ႇၵွႆႈမႃး ထူပ်းၺႃးၵၼ်ထႅင်ႈဝၼ်းၼႃႈ မႂ်ႇသုင်ၶႃႈ။